မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း လုၵ်ႈဢွၼ်ႇလႅင် တႄႇၵိူတ်ႇဢႃႇယုလႆႈ 21 ဝၼ်း ထုၵ်ႇၺႃးၵေႃႉပဵၼ်ပီႈၼၢင်း ဢဝ်ဝိုတ်ႉတူၵ်းႁိူၼ်းဝႃႈၼႆ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 10 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လုၵ်ႈဢွၼ်ႇလႅင် တႄႇၵိူတ်ႇဢႃႇယုၸင်ႇႁႃမီး 21 ဝၼ်း လူႉသဵင်ႈသၢႆၸႂ်ၵႂႃႇ ဝၢႆးလင်သေ ထုၵ်ႇၺႃးၵေႃႉပဵၼ်ပီႈၼၢင်း ဢႃႇယုမီး 5 ၶူပ်ႇ ဢဝ်ဝိုတ်ႉတူၵ်းႁိူၼ်းတိုၵ်း သီႇၸၼ်ႉ တၢင်းသုင်မၼ်းၼႆႉမီး သီႇၸၼ်ႉၼႆၶႃႈဢေႃႈ။ တီႈဢၼ်ၶဝ်ယူႇၼႆႉ မၼ်းတေပဵၼ်ႁိူၼ်းတိုၵ်း ႁဵတ်းၼၼ်ၵၼ်ၶႃႈၼႃႇ။ ႁႅဝ်လႄႈ ဢၼ်ၶဝ်ယူႇၼႆႉသမ်ႉပဵၼ်ၸၼ်ႉသီႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၸိူဝ်းၶဝ်ၼႆႉတႄႉၵေႃႈ ယူႇတီႈဝၢၼ်ႈဝႃးၶျိဝ်းယေးဝူဝ်း မိူင်းရတ်ႉသျႃး ဝႃႈၸိူင်ႉၼင်ႇၼႆၶႃႈ။ လွင်ႈတၢင်းပိူင်ပဵၼ်ၼႆႉတႄႉၵေႃႈ မၼ်းလႆႈပဵၼ်ၵႂႃႇ မိူဝ်ႈၽွင်းတီႈမႄႈဢမ်ႇယူႇႁိူၼ်းၼႆၶႃႈ။ မႄႈၼႆႉၵေႃႈ ပွႆႇႁႂ်ႈၶႃသွင်ၵေႃႉပီႈၼွင်ႉၼႆႉ ယူႇၸွမ်းၵၼ် ႁဵတ်းၵေႃႉၵၼ် ႁဵတ်းၼႆၼႃႇ။ ၵေႃႉပဵၼ်ပေႃႈတႄႉၵေႃႈ မီးဝႆႉတီႈႁဵတ်းၵၢၼ် ၵႂႃႇႁဵတ်းၵၢၼ် ႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းတီႈဢၼ်ႁၼ်တႂ်ႈၼႃႈတႂ်ႈတႃၼၼ်ႉၵေႃႈ လၢတ်ႈၼႄဝႃႈ လႆႈငိၼ်းသဵင်လုၵ်ႈဢွၼ်ႇႁွင်ႉၼၼ်ႉၼႃႇၼေႃႈ။ ၽိူဝ်ႇဝႃႈမႃးတူၺ်းၼႆၵေႃႈ ဢူဝ်ႈ ႁူပ်ႉထူပ်းႁၼ်လုၵ်ႈဢွၼ်ႇလႅင်ၼႆႉ ၶူင်တူၵ်းလူင်းမႃး မီးဝႆႉယူႇတီႈပိုၼ်ႉ ႁဵတ်းၸိူင်ႉၼႆၶႃႈ။ ၶဝ်ႁၼ်ယဝ်ႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ် တႄႉတႄႉဝႃႈဝႃႈ ႁဵတ်းၼႆဢေႃႈ။ တၢင်းၾၢႆႇမေႃယႃၶဝ် လႆႈတူၺ်းလႆႈထတ်းႁႅဝ်ၵေႃႈ ယိုၼ်ယၼ်ဝႃႈ လုၵ်ႈဢွၼ်ႇဢႃႇယု 21 ဝၼ်းၼၼ်ႉ လူႉသဵင်ႈသၢႆၸႂ်ၵႂႃႇ တီႈဢၼ်ပဵၼ်ၼၼ်ႉၵမ်းလဵဝ်ၼႆၶႃႈၼေႃႈ။ ပွင်ႇဝႃႈ တူၵ်းလူင်းမႃးယဝ်ႉၵေႃႈ ၽတ်ႉႁၢႆပိုၼ်ႉတီႈၼႆႉၵေႃႈ သဵင်ႈသၢႆၸႂ်ၵႂႃႇ တီႈၼၼ်ႈၵမ်းလဵဝ်ၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ထတ်းတူၺ်းယူႇၼၼ်ႉၶႃႈၼႃႇၼေႃႈ ဝႃႈ ပဵၼ်ဢီႈသင်သင်သင် ၸိူင်ႉႁိုဝ်ၼႆၶႃႈ။ ပေႃးယဝ်ႉၵေႃႈ တေမီးလွင်ႈ မိူၼ်ၸိူင်ႉၼင်ႇဝႃႈ ပၼ်တၢင်းၽိတ်းတေႃႇမႄႈလုၵ်ႈဢွၼ်ႇၼၼ်ႉၼႃႇၼေႃႈ ဝႃႈႁဵတ်းသင်လႄႈ ပွႆႇႁႂ်ႈလုၵ်ႈဢွၼ်ႇၼႆႉ ယူႇႁင်းၵူၺ်း ဝႃႈသင်ဝႃႈႁဵတ်းၼႆၼႆၶႃႈဢေႃႈ။ ၵူၺ်းၵႃႈဝႃႈ လွင်ႈတၢင်းႁူဝ်ယွႆႈယႅမ်ႉမၼ်းပဵၼ်ၸိူင်ႉႁိုဝ်ၼႆတႄႉၵေႃႈ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉ တေႁႃသၢၵ်ႈသေႇလၵ်းထၢၼ်မၼ်းႁေ ယဝ်ႉၵေႃႈ တေထၢမ်ၶေႃႈမုၼ်းလွင်ႈတၢင်းလၢႆး ႁူဝ်ယွႆႈယႅမ်ႉမၼ်းၵႂႃႇထႅင်ႈၼႆၶႃႈ။ ပေႃးယဝ်ႉၵေႃႈ တေထၢမ်ပႃးလုၵ်ႈဢွၼ်ႇ ယွၼ်ႉပိူဝ်ႈလွင်ႈတၢင်းသင်သေလႄႈ ၵေႃႉပဵၼ်ပီႈၼၢင်းၼႆႉ ႁဵတ်းတီႈၼွင်ႉတူဝ်ၸဝ်ႈၵဝ်ႇၶိုၼ်းၼႆၼေႃႈ။ မၼ်းတေပဵၼ်ယွၼ်ႉပိူဝ်ႈဝႃႈ ပီႈၼၢင်းၼႆႉ ၶီႈၵႄႉၼွင်ႉႁႃႉ ဝႃႈသင်ဝႃႈၸိူဝ်းၼႆႉၼၼ်ႉၼႃႇၼေႃႈ။ ႁႅဝ်ၵေႃႈ ႁဵတ်းသင်လႄႈ ၵေႃႉပဵၼ်မႄႈၼႆႉ ပွႆႇႁႂ်ႈလုၵ်ႈယူႇႁိူၼ်းႁင်းၵူၺ်းၼႆၶႃႈဢေႃႈ။ ႁဵတ်းသင်လႄႈ သမ်ႉဝႆႉမဝ်မၢင်ၸိူင်ႉၼင်ႇၼႆၼႆၶႃႈ။ လႆႈႁူႉဝႃႈ ၵေႃႉပဵၼ်မႄႈၼႆႉ ဢွၵ်ႇတီႈႁိူၼ်းၶဝ်ၵႂႃႇၼႆႉ ၵႂႃႇလႄႇၵႂႃႇၸႂ်ႉဢူၺ်းၵေႃႉ ဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။